ၵေႃႈ ဝႆႈသႃထိုင် ၸဝ်ႈသြႃႇၶဝ် သၢမ်တူၼ်သၢမ်ပႃး။ ၵွၼ်ႇႁဝ်းတေၼင်ႈ ၵေႃႈတေလၢတ်ႈဢွတ်ႇသေၵေႃႈ ႁဝ်းတေလႆႈၼင်ႈ 1 ၸူဝ်ႈမူင်းၼေႃႈ။ ပေႃးၼင်ႈၸူဝ်ႈမူင်းယဝ်ႉၼႆ ႁဝ်းၵေႃႈတေထွမ်ႇထမ်ႇမတြႃး။ ၵူၺ်းၵႃႈ ႁဝ်းထွမ်ႇသေၵေႃႈ တူၺ်းႁၢင်ႈမၼ်းၸွမ်းၼႃႇ။ ပေႃးထွမ်ႇလၢႆလၢႆၼႆ မၼ်းၶဝ်ႈတၢင်းႁူလၢႆလၢႆၼေႃႈ။ ဢၼ်ၼႆႉ ႁဝ်းထွမ်ႇယဝ်ႉၵေႃႈ ႁၼ်ႁၢင်ႈၸွမ်း ပဵၼ်တူဝ်လိၵ်ႈၸွမ်း ပဵၼ်တူဝ် တီႈဢၼ်ၸီႉၼႄ တၢင်းသၢႆႉတၢင်းၶႂႃ ပဵၼ်သင်ဢီႈသင်ၽွင်ႈၼႆ ၸိူဝ်းၼႆႉၽွင်ႈၼႃႇ။ ၵွပ်ႈၼၼ်လႄႈ ယၢမ်းတေႃႈလဵဝ်ၼႆႉၵေႃႈ ႁဝ်းတေၸႂ်ႉၶၢဝ်းယၢမ်း 1 ၸူဝ်ႈမူင်းၼေႃႈ ၼင်ႈၽိုၵ်းၵျၢင်ႉၵမ် တိုဝ်းၵမ်ဝိပသ်သၼႃႇၼႆႉ။ ၸိူင်ႉၼင်ႇႁဝ်းဝႃႈ မႃးၼင်ႈၽႃႇဝၼႃႇတီႈၼႆႈၼႆႉ ႁွင်ႉဝႃႈ ယေႃးၵီႇ ယေႃးၵီႇ ယေႃးၵီႇၼႆႉ ပဵၼ်ၵႂၢမ်းပႃႇလိ။ ယေႃးၵ ယေႃးၵီႇၼႆႉ ပွင်ႇဝႃႈ ၽူႈမီးတၢင်းၶတ်းၸႂ်ၼႆႉ ၽူႈမီးတၢင်းၶတ်းၸႂ်ၼႆႉ တေဝႃႈ ပေႃးဝႃႈ သင်ႇၶႃႇၸဝ်ႈ ၽိၵ်ႉၶုၸဝ်ႈၼႆႉ တီႈမႃးႁဵၼ်းႁူႉထမ်းတြႃး ပွင်ႇမႃးႁဵၼ်းႁူႉ သၸ်ႉၸႃႇသီႇပိူင် တီႈပုတ်ႉထၸဝ်ႈယဝ်ႉၼႆႉ ၵႂႃႇတိုဝ်းၵမ်ၵျၢင်ႉၵမ် ၸွမ်းပႃႇ ၸွမ်းႁူၺ်ႈ ၸွမ်းလွႆ တီႈဢၼ်ၵတ်းၵတ်းယဵၼ်ယဵၼ် ၸိူဝ်းၼၼ်ႉၼႆႉ ၵူၼ်းၵေႃႉၽူႈတီႈတိုၵ်ႉတိုဝ်းၵမ်ယူႇၼၼ်ႉၼႆႉ ႁွင်ႉဝႃႈ ယေႃးၶဝၸရၼႆႉ ယေႃးၶဝၸရၼႆႉ ပွင်ႇဝႃႈ ၵူၼ်းၵေႃႉၽူႈ ဢဝ်တၢင်းၶတ်းၸႂ် ဢွၼ်ႁူဝ်ၼမ်းၼႃႈသေ တိုဝ်းၵမ်ၼႆႉ တိုဝ်းၵမ်ၼၼ်ႉ သမ်ႉတိုဝ်းသင် ႁဝ်းဝႃႈ သၢင်ႈၽဝ်ၵိလေႇသႃႇၼႆႉ ၵႂၢမ်းပႃႇလိႁွင်ႉဝႃႈ တပၼႃႇ တပ ပွင်ႇဝႃႈ ၽဝ် ၽဝ်ၵိလေႇသႃႇ။ ၵိလေႇသႃႇၼၼ်ႉ မီးသင်ၼႆ မီးဢတ်ႉတၼႃႇ ဢွၼ်ႁူဝ်ၼမ်းၼႃႈ ၽဝ်ဢတ်ႉတၼႆႉ ပွင်ႇဝႃႈ ဢတ်ႉတမၼ်းၵိူတ်ႇၶိုၼ်ႈမႃးၼႂ်းၶၼ်ႇထႃႇၶွင်ႁဝ်း ယူႇမိူၼ်ၵဝ်ႇ ႁဝ်းဢမ်ႇႁၢမ်ႈ ႁဝ်းဢမ်ႇႁႄႉ ႁၢမ်ႈၵေႃႈဢမ်ႇႁၢမ်ႈလႆႈ ႁႄႉၵေႃႈဢမ်ႇႁႄႉလႆႈ။ ၵူၺ်းၵႃႈ ပေႃးမၼ်းၵေႃႇၵိူတ်ႇ ပိုတ်ႇၶိုၼ်ႈမႃးမိူဝ်ႈလႂ်ၵေႃႈယဝ်ႉၼႆႉ ႁဝ်းတေၶႃမၼ်းၼႃႇ ၶႃမၼ်း ၽဝ်မၼ်း ပွင်ႇဝႃႈ ဢမ်ႇပၼ်ႁႂ်ႈမၼ်းလွတ်ႈလႅဝ်းမိူၼ်ၵဝ်ႇ။ မိူဝ်ႈၵူႈပွၵ်ႈၼႆႉ မၼ်းတေၶဝ်ႈမႃးၼႂ်းၸႂ်ႁဝ်းမိူဝ်ႈလႂ်ၼႆၵေႃႈ မၼ်းၵေႃႈၶဝ်ႈမႃး မၼ်းႁဵတ်းၵၢၼ်တေႃးသ လိူတ်ႇလိူတ်ႇမႆႈမႆႈၼႆၵေႃႈ ႁဵတ်းယဝ်ႉၵေႃႈ ပွၵ်ႈၵႂႃႇ ပၼ်တၢင်းတုၵ်ႉၶဝႆႉတီႈႁဝ်း။ ဢမ်ႇၼၼ် ႁဵတ်းၵၢၼ်လေႃးၽ ၶႂ်ႈလႆႈၶႂ်ႈယၢၵ်ႇ ၵူႈၸိူဝ်ႉၵူႈပိူင် ပေႃးႁဵတ်းၵၢၼ်ယဝ်ႉၵေႃႈ မၼ်းၵႂႃႇ မၼ်းၶႂ်ႈမႃးမိူဝ်ႈလႂ်ၵေႃႈမႃး မၼ်းၶႂ်ႈမိူဝ်းမိူဝ်ႈလႂ်ၵေႃႈမိူဝ်းၼႆ မိူဝ်ႈၵူႈပွၵ်ႈၼႃႇ။ ၵမ်းၼႆႉ ႁဝ်းပဵၼ်ယေႃးၵီႇ ပွင်ႇဝႃႈ ႁဝ်းၶတ်းၸႂ်ၽဝ်ၵိလေႇသႃႇ ၽဝ်ဢတ်ႉတ မၼ်းၶဝ်ႈမႃးမိူၼ်ၵဝ်ႇ ၵူၺ်းၵႃႈ ႁဝ်းဢမ်ႇႁႄႉဢမ်ႇႁၢမ်ႈ ၵူၺ်းၵႃႈ ၶဝ်ႈမႃးမိူဝ်ႈလႂ်ၵေႃႈယဝ်ႉၼႆ ႁဝ်းတေၽဝ်မၼ်း ႁႂ်ႈမၼ်းၶႅမ်ႉ ႁႂ်ႈမၼ်းမႆႈ ပွင်ႇဝႃႈ ဢမ်ႇပၼ်မၼ်းလွတ်ႈလႅဝ်း ဢမ်ႇပၼ်မၼ်းႁဵတ်းၵၢၼ်မိူၼ်ၵဝ်ႇ မိူၼ်ၵူႈပွၵ်ႈၼႆ။ ပွင်ႇဝႃႈ ပေႃးမၼ်းၶဝ်ႈမႃးမိူဝ်ႈလႂ်ၼႆ မၢၵ်ႇတႃထီႉၼိုင်ႈ သမ်ႇမႃႇတိတ်ႉထိၼႆႉ ယၵ်ႉယဵမ်ႈတူၺ်းႁၼ်တႃႇသေႇ ႁၼ်ယူႇမိူၼ်ၸိူင်ႉၼင်ႇ ႁဝ်းဝႃႈ ထွင်ႇပႂ်ႉထၢတ်ႈၵႂႃႇၼႂ်းၵၢင်ၶိုၼ်းၼႃႇ တႃႁဝ်းၵေႃႈ ၸွမ်းၵႂႃႇတွမ်သၢႆလႅင်းၼၼ်ႉၼႃႇ ပေႃႇၶိုၼ်ႈမႃးသင် ပေႃႇၶိုၼ်ႈမႃးၼႂ်းၸူဝ်ႈၵႃႈသၢႆလႅင်းၼၼ်ႉၵေႃႈ ယၵ်ႉယဵမ်ႈႁၼ်ၼႃႇ ႁၼ်ၼႃႇၼႆႉ ၵူၺ်းၵႃႈပႆႇႁူႉၼႃႇၶႃႈ။ ၸိူင်ႉၼင်ႇဝႃႈ ႁၼ်မဵၼ် ႁၼ်သိူဝ် ႁၼ်ပၢင်တၢႆး ႁၼ်လၢႆလၢႆ ပႆႇႁူႉ။ ၵူၺ်းၵႃႈ ၵေႃႉဢၼ်တေပွၵ်ႇဝႃႈ ဢၼ်ၼၼ်ႉပဵၼ်ပၢင်တၢႆး ဢၼ်ၼၼ်ႉပဵၼ်သိူဝ် ဢၼ်ၼၼ်ႉပဵၼ်မီၼႆႉ ႁဝ်းဝႃႈ သမ်ႇမႃႇသင်ႇၵပ်ႉပၼႆႉ ၸင်ႇဝႃႈ တေလႆႈမီးပိင်ႇၺႃႇ ဝူၼ်ႉႁူႉၸွမ်း မေႃၶႃႈ သမ်ႇမႃႇတိတ်ႉထိ ႁူႉဝႃႈ တီႈဢၼ်ႁၼ်ယူႇၼၼ်ႉ ပဵၼ်ပၢင်တၢႆး၊ တီႈဢၼ်ႁၼ်ယူႇၼၼ်ႉ ပဵၼ်သိူဝ်ၼႆ မေႃႁူႉၸိူင်ႉၼၼ်။ ၵွပ်ႈၼၼ်လႄႈ ႁဝ်းတေလႆႈမီးၺၢၼ်ႇပိင်ႇၺႃႇ သွင်တူဝ် ၽႃႇႁွမ်ၸွမ်းၵၼ် လူတ်ႉတႃႇသေႇ။ ပေႃးဝႃႈႁဝ်းယၵ်ႉ ဢမ်ႇမီးဝူၼ်ႉႁူႉ မၼ်းၵေႃႈ ႁၼ်လၢႆလၢႆ ဢမ်ႇၶဝ်ႈၸႂ် ဢမ်ႇပွင်ႇၸႂ်ဝႃႈ မၼ်းပဵၼ်သင်။ ႁၼ်ဢၼိၸ်ႉၸ ၵိူတ်ႇလပ်းပဵၼ်လူႉယူႇ ၵူၺ်းၵႃႈ ဢမ်ႇႁူႉဝႃႈ ဢၼိၸ်ႉၸ ပဵၼ်လပ်းၼႆႉ ပဵၼ်သင်။ ၵူၺ်းၵႃႈ သမ်ႇမႃႇသင်ႇၵပ်ႉပ မႃးႁဵတ်းၵၢၼ်ၼေႃႈ ဝူၼ်ႉႁူႉဝႃႈ ဢေႃႈ ဢၼိၸ်ႉၸ တီႈၵိူတ်ႇလပ်းပဵၼ်လူႉ ပဵၼ်လူႉၼႆႉ မၼ်းဢမ်ႇဝႃႈလႆႈလူးၼႆ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈၶွင်ၵဝ် မၼ်းပဵၼ်ႁင်းမၼ်းၼႆ။ ၵွပ်ႈၼၼ်လႄႈ ႁဝ်းတေလႆႈမီးၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼႆႉ ႁဵတ်းၵၢၼ်ယူႇတႃႇသေႇၼႆ။ ဢမ်ႇဝႃႈ ဢႃႇရမ်ႇမၼ မၼ်းၵိူတ်ႇၶိုၼ်ႈမႃး ဢီႈသင်ၵေႃႈယဝ်ႉၼႃႇ ၵိူတ်ႇၶိုၼ်ႈမႃး ဢီႈသင်ၵေႃႈယဝ်ႉ ပဵၼ်တုၵ်ႉၶ ၵိူတ်ႇၶိုၼ်ႈမႃးၵေႃႈ ယၵ်ႉတူၺ်းႁၼ် တီႈမၼ်းသိုပ်ႇတေႃႇ မၼ်းတေတုၵ်ႉသိုပ်ႇတုၵ်ႉ ၸဵပ်းသိုပ်ႇၸဵပ်း မႆႈသိုပ်ႇၸဵပ်း မႆႈသိုပ်ႇမႆႈၼႆႉ မိူဝ်ႈၵွၼ်ႇၸၢင်ႈဢမ်ႇႁၼ်။ မိူၼ်ၸိူင်ႉၼင်ႇ တီႈဝႃႈ ဢွၼ်တၢင်းသုတ်း မိူဝ်ႈဝႃး မိူဝ်ႈၵွၼ်ႇၵွၼ်ႇၼၼ်ႉၵေႃႈဝႃႈ မိူၼ်ႁဝ်းပႆႁႃလွႆၼႆႉ ႁဝ်းယူႇၵႆၵႆၼႆႉ ႁဝ်းၵေႃႈဝႃႈ လွႆမၼ်းပဵၼ်ၵွၼ်ႈႁိၼ်ယႂ်ႇယႂ်ႇ ၶဵဝ်ၶဵဝ်ၵူၺ်း။ ႁူႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မိူဝ်ႈႁၼ်ဝႃႈ မႃးၸဵပ်းၶိုၼ်ႈမႃး ႁဝ်းဢမ်ႇႁၼ်ဝႃႈ မၼ်းပဵၼ်ၸႂ်ၸဵပ်း ႁၼ်ဝႃႈပဵၼ်ၶႃ ပဵၼ်ၶႅင်ႈ ပဵၼ်ၶဝ်ႇ ပဵၼ်တၢင်းတူၵ်း တၢင်းတႂ်ႈ တၢင်းၼိူဝ် ႁၼ်ပဵၼ်ၼၼ်ၵူၺ်း ႁၼ်ပဵၼ်ၵွၼ်ႈၵွၼ်ႈၵုမ်ႇၵုမ်ႇ။ ၵူၺ်းၵႃႈ ဢမ်ႇၶျေႃႉဢမ်ႇယွမ်း ၽဝ်ၵိလေႇသႃႇတိၵ်းတိၵ်း။ ႁၼ်ဝၢင်း ဝူၼ်ႉဢတၢၼ်ႇ တေႃႇပေႃးဝႃႈ ၶဝ်ႈၵႂႃႇလိုၵ်ႉလိုၵ်ႉ ၸမ်လွႆမႃးၵေႃႈ တေႁၼ်မႃး ပဵၼ်တူၼ်ႈမႆႉၵေႃႈႁၼ် ႁၼ်ဝႂ်မႆႉၵေႃႈႁၼ် ပေႃးၶဝ်ႈၵႂႃႇတိၵ်းတိၵ်း ႁၼ်ဝႂ်မႆႉ ႁၼ်သီၶဵဝ် သီၶၢဝ် သီတီႈတေတူၵ်း တီႈမၼ်းႁႅင်ႈၸိူဝ်းၼၼ်ႉ ယဝ်ႉႁၼ်ၵႂႃႇထႅင်ႈ ႁၼ်ပဵၼ်ယိူဝ်ႈယႃႈ ယိူဝ်ႈယႃႈ ႁၼ်ပဵၼ်ဝႂ်ယိူဝ်ႈယႃႈ ႁၼ်ပဵၼ်မူတ်ႉ ႁၼ်ပူၵ်ႇ ႁၼ်မႅင်း မၼ်းတေပဵၼ်ၵႂႃႇၸိူင်ႉၼၼ်ၼႆ တီႈဢၼ်ယၢမ်ႈလၢတ်ႈမႃး။ ၵွပ်ႈၼၼ်လႄႈ ႁဝ်းတေလႆႈမီးမၢၵ်ႇတႃ ႁႂ်ႈယၵ်ႉဝူၼ်ႉ ယၵ်ႉဝူၼ်ႉၼႆႉ ႁႂ်ႈသွင်ၵေႃႉၼႆႉ ႁဝ်းႁဵတ်းၵၢၼ်တႃႇသေႇၼႆႉ ပေႃးဝႃႈ ဝူၼ်ႉႁူႉၼႆႉ ဢမ်ႇတေလႆႈၽဝ်ၵိလေႇသႃႇ ပေႃးဝႃႈ ႁဝ်းတေလႆႈ ဢမ်ႇပၼ်မၼ်းလွတ်ႈလႅဝ်း ဢမ်ႇပၼ်မၼ်းႁဵတ်းၵၢၼ်မိူၼ်ၵဝ်ႇ မၼ်းၶိုၼ်ႈမႃး ၵၢၼ်းၶိုၼ်ႈမႃးမိူဝ်ႈလႂ်ၼႆၵေႃႈ ဝူၼ်ႉဝၢင်းပႅတ်ႈ ဢၼတ်ႉတ ဢၼတ်ႉတၼႆႉတိၵ်းၼႆႉ ႁၼ်တၼ်း ႁူၼ်ႉတၼ်း ၶိုတ်းတၼ်းမၼ်းယူႇတႃႇသေႇၼႆႉ မၢင်ပွၵ်ႈၵေႃႈ ႁဝ်းၵေႃႈလိုမ်းၵႂႃႇ ပဵၼ်သင် ႁဝ်းၵေႃႈမႃးတႄႇမႂ်ႇ လိုမ်းဢၼတ်ႉတၼႆႉ ႁၢႆၵႂႃႇၸွမ်းမၼ်း ပိဝ်ၵႂႃႇၸွမ်းမၼ်း လႆၵႂႃႇၸွမ်းမၼ်း ၸႂ်ဝူၼ်ႉၵႂႃႇတင်း 10 ၼႃးထီး 15 ၼႃးထီး ပဵၼ်ၸူဝ်ႈမူင်း ဢၼ်ၼႆႉႁဝ်းလိုမ်းဢၼတ်ႉတၼႆႉ ႁၼ် ဢေႃႈ ၸႂ်ၽွင်ႈပိဝ်ၵေႃႈ ဢၼတ်ႉတၼႆႉ ဝူၼ်ႉဝၢင်းၵႂႃႇၸိူင်ႉၼၼ်။ မၢင်ပွၵ်ႈ ဝႃႈမၼ်းၼိမ်ယူႇၼႆႉ ၵူၼ်းတီႈၵေႃႉတီႈဢၼ် ၽိုၵ်းၵျၢင်ႉၵမ်မႃးႁိုင်ႁိုင်ၼႆႉ ပေႃးဝႃႈ ၸႂ်ၽွင်ႈ ၸႂ်ပိဝ် ႁွင်ႉဝႃႈ ၼိဝႃႇရၼ ဢၼ်ဝႃႈၼၼ်ႉၼႃႇ မၼ်းၵေႃႈတေဢမ်ႇႁဵတ်းၵၢၼ်ၼႃႇ သမႃႇထိမၼ်းႁႅင်းယႂ်ႇၶိုၼ်ႈမႃး ဢမ်ႇပေႃးႁဵတ်းၵၢၼ် ပေႃးဢမ်ႇပေႃးႁဵတ်းၵၢၼ်ၼႆ တေလႆႈႁဵတ်းၸိူင်ႉႁိုဝ် တေလႆႈမီးၵၢၼ်ႁႃႁဵတ်းဢႃႈ တေလႆႈၵႆႉဢႃႈ။ ဝိပသ်သၼႃႇၼႆႉ ပဵၼ်ၵူၼ်းၵႆႉ ပဵၼ်ၵူၼ်းလႅတ်း ႁူလႅတ်း တႃလႅတ်း ႁူလႅတ်း တႃလႅတ်း တၢင်းၼွၵ်ႈၵေႃႈလႅတ်း တၢင်းၼႂ်းၵေႃႈလႅတ်း မိူၼ်ၵၼ်ၼႃႇ။ ႁူလႅတ်း တႃလႅတ်း ပေႃးဝႃႈ မၼ်းယဵၼ်ယဵၼ်ယူႇၼၼ်ႉၼႃႇ မၼ်းယဵၼ်တႄႉ မၼ်းတေမီးသၽႃႇဝသီမဵဝ်းမဵဝ်းယူႇ ႁဝ်းတေလႆႈယၵ်ႉယဵမ်ႈတူၺ်းႁၼ်ၼႆႉ ဝူၼ်ႉဢၼတ်ႉတယူႇၼႆႉ လူမ်းထူၺ်ႈၸႂ်ၽွင်ႈ ၵတ်းၵတ်းမႆႈမႆႈၽွင်ႈ သဵင်ၵူၼ်း သဵင်ၼၼ်ႉသဵင်ၼႆႉၼႆႉ ပေႃႇမႃးတၢင်းၼွၵ်ႈၵေႃႈ မၼ်းမႃးႁူႉတီႈၸႂ်မိူၼ်ၵၼ် ဝူၼ်ႉဢၼတ်ႉတ ဢၼတ်ႉတယူႇၸိူင်ႉၼၼ် ယဵၼ်ယဵၼ်ယူႇၵေႃႈ ဢေႃႈ ဢမ်ႇယဵၼ် ယဵၼ်ယဵၼ် ဢမ်ႇႁႂ်ႈပဝ်ႇပဝ်ႇ ႁႂ်ႈမၼ်းၵတ်းၵတ်းယဵၼ်ယဵၼ်ယူႇၵေႃႈ ဝႃႈလႆႈၼႆႉ ဢၼတ်ႉတ ဢၼတ်ႉတ ဝူၼ်ႉႁူႉယူႇၸိူင်ႉၼႆၼႆႉ ပေႃးဝူၼ်ႉႁူႉၸိူင်ႉၼႆ ပွင်ႇဝႃႈ ႁဝ်းပႆၵႂႃႇတၢင်းၼႃႈယူႇၼႆႉ ႁဝ်းပႆၵႂႃႇတၢင်းၼႃႈယူႇ။ ၵွပ်ႈၼၼ်လႄႈ ယၢမ်းမိူဝ်ႈလဵဝ်ၼႆႉၵေႃႈ ႁႂ်ႈယေႃးၵီႇႁဝ်းၶဝ် ယေႃးၵီႇ ယေႃးၶဝၸရၼႆႉၵေႃႈလႆႈၼႃႇ ၵေႃႉၽူႈမီးတၢင်းၶတ်းၸႂ်ၽဝ်ၵိလေႇသႃႇၼႆႉ တင်းၵေႃႉၵူႈၵူၼ်းၼႆႉၵေႃႈ ၼင်ႈၶတ်းၸႂ် မီးတၢင်းၶတ်းၸႂ်သေလႄႈ ၽဝ်ဢတ်ႉတ ၶႃဢတ်ႉတ ၶႃၵိလေႇသႃႇ ယႃႇပၼ်ႁႂ်ႈမၼ်းႁဵတ်းၵၢၼ်မိူၼ်ၵဝ်ႇ။ မၼ်းၵိူတ်ႇၶိုၼ်ႈမႃးလႆႈၵေႃႈဝႃႈ ႁၢမ်ႈႁၢမ်ႈမၼ်းလႆႈ ၵူၺ်းၵႃႈ မၼ်းၵိူတ်ႇၶိုၼ်ႈမႃး ယႃႇႁႂ်ႈမၼ်းၵုမ်းၵမ်ၸႂ်ႁဝ်း ယႃႇႁႂ်ႈမၼ်းၶူင်သၢင်ႈယူႇၼႂ်းၸႂ်ႁဝ်း ယႃႇႁႂ်ႈမၼ်းမႃးပဵၼ်ယႂ်ႇၼႂ်းၸႂ်ႁဝ်းၼႆႉ ႁဝ်းဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ယႂ်ႇၼႆႉ ဢဝ်ႁၼ်ဝူၼ်ႉဝၢင်းဢၼတ်ႉတၼႆႉ ဢဝ်ဢၼတ်ႉတၼႆႉပဵၼ်ယႂ်ႇၼႆႉ။